မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 4 ၶၢဝ်းယၢမ်းဝၢႆးဝၼ်း 1 မူင်းတေႃႇထိုင် 4 မူင်းၼႆႉ ၾႆးမႆႈႁိူၼ်းယေး တီႈပွၵ်ႉမင်ႇၵလႃႇ ၵၢင်ဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ ယွၼ်ႉသဵၼ်ႈတၢင်းၵႅပ်ႈလႄႈ လူတ်ႉၵႃးၶႄၾႆး ဢမ်ႇၸၢင်ႈၶဝ်ႈၸွႆႈ ၾႆးၵေႃႈ သိုပ်ႇလၢမ်းမႆႈၵႂႃႇတိၵ်းတိၵ်း။ ၸၢႆးၸေႃႇတၢၼ်း လၢတ်ႈဝႃႈ တႃႇတေၸွႆႈၶႄၾႆးၼႆႉ လူတ်ႉၵႃးၶႄၾႆး လုၵ်ႉတီႈလႃႈသဵဝ်ႈ ၵျွၵ်ႉမႄး ၼမ်ႉတူႈၵေႃႈ တိုၵ်ႉမႃးယူႇ။ ၵူၺ်းၵႃႈ တႃႇတေမႃးႁွတ်ႈၽႅဝ်ၼမ်ႉသၼ်ႇၼႆႉ လႆႈၸႂ်ႉၶၢဝ်းယၢမ်းႁိုင်လႄႈ လႅပ်ႈတေၶႄၾႆးဢမ်ႇတၼ်းယဝ်ႉ ဝႃႈၼႆ။ ယွၼ်ႉၼၼ် လွင်ႈလူႉသုမ်းၸိူဝ်းၼႆႉၵေႃႈ လႅပ်ႈတေၼမ်တႄႉတႄႉ။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ၵႃႈၶၼ်လွင်ႈလူႉသုမ်းၼၼ်ႉ ဢမ်ႇပႆႇႁူႉ ယွၼ်ႉသင်လႄႈ ၾႆးလႆႈမႆႈၼႆၵေႃႈ ပႆႇလႆႈႁူႉတႅတ်ႈတေႃး။ ဝဵင်းၼမ်ႉသၼ်ႇၼႆႉ ပဵၼ်တီႈပၵ်းလုမ်းငဝ်ႈငုၼ်းၼႃႈလိၼ်ၽွင်းငမ်းတူဝ်ၵဝ်ႇ ပလွင်တဢၢင်းၼႆၶႃႈဢေႃႈ။ မႂ်ႇသုင်ၶႃႈ။